မႂ်ႇသုင်ၶႃႈတင်းသဵင်ႈ။ ဢေႃႈၶႃႈ မိူဝ်ႈၼႆႉ ၼႂ်းတွၼ်ႈတႆးသူင်ၸႂ်လဵပ်ႈႁဵၼ်းလိၵ်ႈၶႄႇဢေႃႈၶႃႈ မိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ် သၢမ်ၶေႃႈၼႆႉ သဵင်ႈၵႃႈမီးထႅင်ႈသွင်ၶေႃႈၼႃႇၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းထႅင်ႈၶႃႈ။ ဢၼ်ၼႆႉ ၶႃႈတေတႅမ်ႈၼႄတႃႇသၢမ်ၶေႃႈၼႆႉ ဢွၼ်တၢင်းၶႃႈၼႃႇ။ မိူဝ်ႈသိုၼ်း မိူဝ်ႈဝႃး မိူဝ်ႈၼႆႉ ၵႂၢမ်းၶႄႇသမ်ႉ ႁဵတ်းႁိုဝ်ႁွင်ႉၼႆၶႃႈၼေႃႈ။ ႁဵတ်းႁိုဝ်တႅမ်ႈ ႁဵတ်းႁိုဝ်ဝႃႈၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼႃႇ။ ဢေႃႈၶႃႈ ၼႆႉၶႃႈ မိူဝ်ႈသိုၼ်းၼႆႉ ၵႂၢမ်းၶႄႇဝႃႈ 前天 ၼႆၶႃႈၼႃႇ၊ 前天။ မိူဝ်ႈဝႃးသမ်ႉပဵၼ် 昨天 ၼႆၶႃႈ၊ 昨天။ မိူဝ်ႈၼႆႉသမ်ႉပဵၼ် 今天 ၼႆၶႃႈ၊ 今天 ၼႆ။ ဢၼ်ၼႆႉပဵၼ် ၽိၼ်းယိင်းမၼ်းၶႃႈၼႃႇ၊ ၽိၼ်းယိင်းသဵင်ဢွၵ်ႇမၼ်းၶႃႈ။ 前天 昨天 今天 ၼႆၶႃႈ။ ဢၼ်ၼႆႉပဵၼ်သဵင်ဢွၵ်ႇလိၵ်ႈတႆးႁဝ်းၶႃႈ။ ဢေႃႈ 前天 ပဵၼ်မိူဝ်ႈသိုၼ်းၶႃႈၼႃႇ၊ 昨天 今天။ ဢေႃႈၶႃႈ ၵမ်းၼႆႉၶႃႈ တေၶိုၼ်းၵႂႃႇထႅင်ႈသွင်ၶေႃႈၶႃႈၼေႃႈ။ တေၵႂႃႇထႅင်ႈ မိူဝ်ႈၽုၵ်ႈ မိူဝ်ႈႁိုဝ်း ၼႃႇ။ ဢေႃႈၶႃႈ ၼႆႉၶႃႈ မိူဝ်ႈၽုၵ်ႈၼႆႉ ႁွင်ႉဝႃႈ 明天 ၶႃႈ။ 明天 မိူဝ်ႈၽုၵ်ႈ။ မိူဝ်ႈႁိုဝ်းသမ်ႉပဵၼ် 后天 ၼႆၶႃႈ။ 后天 ဢၼ်ၼႆႉပဵၼ် ၽိၼ်းယိၼ်း သဵင်ဢွၵ်ႇမၼ်းၼႃႇ 明天 后天။ ဢၼ် 后 တီႈၼႆႈၼႆႉ ၵႂၢမ်းတႆး လိၵ်ႈတႆးႁဝ်းၶႃႈ တႅမ်ႈသဵင်မၼ်း တေဢမ်ႇပေႃးပီႇလီၶႃႈၼႃႇ၊ တေဢမ်ႇပေႃးပီႇလီၶႃႈ။ 后 ပေႃးႁဝ်းၶႃႈတႅမ်ႈလႆႈၼႆ မၼ်းတေတႅမ်ႈလႆႈဝႃႈ 后 ဝႆႉၶႃႈၼႃႇၼေႃႈ။ တီႈတႄႉမၼ်းဢမ်ႇၸႂ်ႈ 后 ၶႃႈၼႃႇ၊ ပဵၼ် 后 ပဵၼ် 后 后天 ၼႆၶႃႈ။ မၼ်းဢမ်ႇၸၢင်ႈတႅမ်ႈၶႃႈၼႃႇၼေႃႈ၊ 后天 ၼႆႉ လႆႈတႅမ်ႈဝႃႈ 后天 ၼႆၶႃႈ။ 明天 后天 明天 ၼႆႉပဵၼ်မိူဝ်ႈၽုၵ်ႈၶႃႈ၊ 后天 ၼႆႉပဵၼ်မိူဝ်ႈႁိုဝ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ် လဵပ်ႈႁဵၼ်းၸွမ်းၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်ပႆႇမေႃသေဢိတ်းၼၼ်ႉ သင်ဝႃႈသူင်ၸႂ်ၶႂ်ႈလဵပ်ႈႁဵၼ်းလိၵ်ႈၶႄႇယူႇ ပေႃးၼႆၸိုင် လဵပ်ႈႁဵၼ်းၸွမ်းၶႃႈၶႃႈလႄႈ။ မေႃၵႂႃႇ 1 ဝၼ်း ၼိုင်ႈၶေႃႈ သွင်ၶေႃႈၼႆၵေႃႈ ၶႅၼ်းသေ ဢမ်ႇမေႃႁႂ်ႈၶေႃႈၶႃႈဢေႃႈ။ ၶႃႈႁဝ်းတေႁဵတ်းသေတၢင်ႇယူႇတင်းသၢမ်တၢင်းၼႆၶႃႈၼေႃႈ။ ၼႂ်းတိၵ်ႉတွၵ်ႉၵေႃႈ တၢင်ႇဝႆႉယူႇၶႃႈ၊ ၼႂ်းယူႇထုပ်ႉၵေႃႈ တၢင်ႇဝႆႉယူႇၶႃႈ၊ ယဝ်ႉၵေႃႈ ၼႂ်းၽဵတ်ႉၾဵတ်ႉပုၵ်ႉၼႆႉၵေႃႈ တၢင်ႇဝႆႉၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၶႂ်ႈၶဝ်ႈႁႃသွၵ်ႈတူၺ်းၼႆ တႅမ်ႈၸိုဝ်ႈၶႃႈ လိၵ်ႈဢင်းၵိတ်ႉၵေႃႈလီ လိၵ်ႈတႆးၵေႃႈလီၶႃႈၼေႃႈ၊ မိူင်းသႅၼ်ၼႆ တေၶိုၼ်ႈမႃးပၼ်ယူႇၶႃႈ။ တႅမ်ႈလိၵ်ႈတႆးၵေႃႈလႆႈယူႇၶႃႈ၊ တႅမ်ႈလိၵ်ႈတႆးႁၢဝ်ၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၶႅၼ်းတေႃႈ တိတ်းတၢမ်းၸွမ်းပၼ်ၶႃႈႁေ လႄႈၵေႃႈ သျႄးပၼ်ၶႃႈ ၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် ၸိူဝ်းဢၼ်သူင်ၸႂ် ၶႂ်ႈလဵပ်ႈႁဵၼ်းလိၵ်ႈၶႄႇသေ ဢၼ်ဢမ်ႇပႆႇမီးတိုဝ်ႉတၢင်းလႆႈၶဝ်ႈၼႂ်းႁူင်းႁဵၼ်း တႃႇတေလဵပ်ႈႁဵၼ်းၼၼ်ႉၵေႃႈ မီးတၢင်းယၢပ်ႇၽိုတ်ႇသင်သင် ပေႃးၼႆၸိုင်ၼႆ လဵပ်ႈႁဵၼ်းၸွမ်းၼင်ႇဢၼ်ၶႃႈႁဵတ်းၼႄၼႆႉ 1 ဝၼ်း 1 ဢိတ်းၼႆၵေႃႈ ယင်းတေလီၼၼ်ႉၶႃႈၼေႃႈ။ ၶႅၼ်းသေႁဝ်းၶႃႈဢမ်ႇလႆႈႁဵၼ်းသင်သေဢိတ်းၼၼ်ႉၶႃႈ။ ဢေႃႈၶႃႈ မီးၼင်ႇၼႆၶႃႈ မိူဝ်ႈၼႆႉ။